ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၶႃႈႁဝ်းၼႆႉၶႃႈၼေႃႈ SAI ၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၶဝ်ႈမႃးၼႆႉၶႃႈၼေႃႈ ဢမ်ႇပႆႇလႆႈတဵၵ်းတိတ်းတၢမ်းၼႆႉၶႃႈ ယႃႇလိုမ်းတဵၵ်းတိတ်းတၢမ်းၼႆႉၶႃႈၼေႃႈ သပ်ႉသၶရၢႆႉ ၼႆႉၶႃႈၼေႃႈ တိတ်းတၢမ်းပၼ်ဢဵၼ်ပၼ်ႁႅင်း တီႈတႂ်ႈၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉသေၵမ်းၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈလႆႈ ၶႂ်ႈႁူႉမဵဝ်းၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၼႂ်းၶွမ်းမႅၼ်ႉ တႂ်ႈယူႇထုပ်ႉဝီႇတီႇဢူဝ်ႇၶွင်ၶႃႈလႆႈၼႆႉၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်းတၼ်းၼႆၵေႃႈ တေမႃးတွပ်ႇပၼ် ၼၼ်ႉၵေႃႈ တေႁဵတ်းၶလိပ်ႉသေ ၶိုၼ်ႈပၼ်ပီႈၼွင်ႉၶဝ်လႆႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈတေမီးသင်ၼႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမီး သႅမ်သုင်းၼႆႉၶႃႈၼေႃႈ သႅမ်သုင်းၼႆႉၶႃႈၼေႃႈ မိူင်းမၢၼ်ႈပိူၼ်ႈတေႁွင်ႉၼႆႉၶႃႈၼေႃႈ မိူင်းမၢၼ်ႈၼႆႉၶႃႈ ပေႃးမိူင်းထႆးပိူၼ်ႈႁွင်ႉ တေႁွင်ႉသႅမ်သုင်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမီးမိၵ်ႈသႅမ်သုင်းယူႇသွင်တူဝ်ၼႆႉၶႃႈၼေႃႈ မႃးလူင်းၼႂ်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢႅၼ်ႇတရွႆႉ ဝႃႇသျိၼ်ႇၼႆႉၶႃႈၼေႃႈ 8.0 လႄႈ 9.0 ၼႆႉၶႃႈၼေႃႈ မႃးလူင်းလိၵ်ႈတႆးၼႄပီႈၼွင်ႉၶဝ်ဝႃႈ ဢၼ်လႂ်လႆႈဢမ်ႇလႆႈၼႆႉၶႃႈၼေႃႈ ယွၼ်ႉ ယဝ်ႉၵေႃႈ ပဵၼ်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ တေမႃးၸၢမ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢၼ်ၼႆႉတေၸၢမ်းတင်း ယူႇၼီႇၶူတ်ႉ လႄႈ ၸေႃႇၵျီႇတႆးၼႆႉၶႃႈၼေႃႈ သွင်မဵဝ်းၼႆႉၶႃႈၼေႃႈ။ ဢေႃႈၶႃႈ ၽႂ်ၸႂ်ႉသႅမ်သုင်းၼႆႉၵေႃႈ ၸိူဝ်းဢၼ်ဢမ်ႇပႆႇလႆႈသႂ်ႇၼႆႉၵေႃႈ ၸၢမ်းသႂ်ႇတူၺ်းလႆႈၼႆႉၶႃႈၼေႃႈ။ သင်ၸိူဝ်ႉဝႃႈသႂ်ႇယဝ်ႉၼႆၵေႃႈ ဢမ်ႇပဵၼ်သင်ၼႆႉၶႃႈၼေႃႈ မႃးပၼ်ဢဵၼ်ပၼ်ႁႅင်းၵေႃႈ ယိၼ်းလီယိၼ်းၸူမ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶိူင်ႈ ဢၼ်ၼႆႉတေပဵၼ် သႅမ်သုင်း S8 ၼႆႉၶႃႈၼေႃႈ။ ဢၼ်ၼႆႉသႂ်ႇၵွပ်ႇဝႆႉလၢႆလၢႆၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတေပဵၼ် သႅမ်သုင်း S8 ၼႆႉၶႃႈၼေႃႈ။ ဢၼ်ၼႆႉ ဢပ်ႉတဵတ်ႉယဝ်ႉတူဝ်ႈလီငၢမ်းၼႆႉၶႃႈၼေႃႈ။ ဢၼ်ၼႆႉပဵၼ်ဢၼ်ဢပ်ႉတဵတ်ႉယဝ်ႉၼႆႉၶႃႈၼေႃႈ။ ပဵၼ် ဢႅၼ်ႇတရွႆႉ 9.0 ၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဢႅၼ်ႇတရွႆႉ 9.0 ဢၼ်ၼႆႉၶႃႈ ပေႃးႁဝ်းၶဝ်ႈမႃးတီႈၼႂ်း သႅတ်ႉတိင်ႇ ၼႆႉၵေႃႈၼႃႇၶႃႈၼေႃႈ သႅတ်ႉတိင်ႇ ၼႆႉၶႃႈ ႁဝ်းၶဝ်ႈမႃးတီႈၼႆႈၶႃႈ မႃးတီႈၵၢၼ်တင်ႈတီႈၼႆႈၶႃႈၼေႃႈ တီႈမႃးလေႃႇၼႆႉၶႃႈၼေႃႈ သႅတ်ႉတိင်ႇ ယဝ်ႉၵေႃႈ လူင်းမႃးတၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ ႁဝ်းၶဝ်ႈမႃးတူၺ်းတီႈ ဢပဝ်ႉၾူၼ်း ၼႆႉၶႃႈၼေႃႈ ဢၼ်ၼႆႉပဵၼ် ဢပဝ်ႉၾူၼ်း ၼႆႉၶႃႈ ဝႃႈတီႈၼႆႈၼႆႉၶႃႈ။ ယဝ်ႉၵေႃႈ ၶဝ်ႈမႃးတီႈဝႃႈ သွပ်ႉဝႄး ဢိၼ်ႇၾေႃႇမေးသျိၼ်း ၼႆႉၶႃႈၼေႃႈ တီႈၼႆႈၶႃႈၼေႃႈ သွပ်ႉဝႄး ဢိၼ်ႇၾေႃႇမေးသျိၼ်း ၼႆႉၶႃႈၼေႃႈ တီႈၼႆႈၼႆႉၶႃႈၼေႃႈ။ ပေႃးမႃးတီႈၼႆႈၼႆႉ မၼ်းတေမီး ပွၵ်ႇလၢတ်ႈၼႄႁဝ်းဝႃႈ တီႈၼႆႈၼႆႉၶႃႈၼေႃႈ ဢႅၼ်ႇတရွႆႉ ဝႃႇသျိၼ်ႇ ၼႆႉၶႃႈၼေႃႈ တေပဵၼ် 9.0 ၼႆႉၶႃႈၼေႃႈ ၶိူင်ႈပီႈၼွင်ႉၶဝ်ပဵၼ်ၶိူင်ႈ ဢႅၼ်ႇတရွႆႉ ဝႃႇသျိၼ်ႇ ၵႃႈႁိုဝ်ၼႆႉၶႃႈၼေႃႈ ၸိူင်ႉႁိုဝ်ၼႆၵေႃႈ ၶဝ်ႈမႃးတူၺ်းတီႈၼႆႈလႆႈၼႆႉၶႃႈၼေႃႈ ၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ဝၼ်း UI ဝႃႇသျိၼ်ႇ ၼႆႉ ဢၼ်ၼႆႉတေပဵၼ် တၢင်ႇမဵဝ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ၶဝ်ႈမႃးတူၺ်းတီႈ ဢႅၼ်ႇတရွႆႉ မၼ်းၼႆႉၼႆႉၶႃႈၼေႃႈ ဢႅၼ်ႇတရွႆႉ ဝႃႇသျိၼ်ႇ ပဵၼ် 9 ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶဝ်တေမီး ဢႅၼ်ႇတရွႆႉ ဝႃႇသျိၼ်ႇ 8 ထႅင်ႈတူဝ်ၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် သႅမ်သုင်း A8 ပလတ်ႉ ၼႆႉၶႃႈၼေႃႈ ဢၼ်ၼႆႉၶႃႈ A8 ပလတ်ႉ ၼႆႉၶႃႈ ဢၼ်ၼႆႉ ဢႅပ်ႉမီးယူႇတီႈၼႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေၵႂႃႇတူၺ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ မႃးတီႈတင်ႈၶႃႈၼႆႉၶႃႈၼေႃႈ သႅတ်ႉတိင်ႇ ၼႆႉၶႃႈၼေႃႈ ယဝ်ႉၵေႃႈမႃးတီႈ ဢပဝ်ႉၾူၼ်း ၼႆႉ တီႈတၢင်းတႂ်ႈၼႆႉမိူၼ်ၵဝ်ႇၼႆႉၶႃႈၼေႃႈ မႃးတီႈ ဢပဝ်ႉၾူၼ်း ၼႆႉၶႃႈၼေႃႈ။ တီႈၼႆႈၼႆႉ မၼ်းတေမီး သွပ်ႉဝႄး ဢိၼ်ႇၾေႃႇမေးသျိၼ်း ၼႆႉ တီႈၼႆႈၶႃႈၼေႃႈ ၶဝ်ႈမႃးတူၺ်းတီႈၼႆႈၼႆႉၶႃႈၼေႃႈ ၵဵဝ်ႇၵပ်းသွပ်ႉဝႄးၼႆႉၶႃႈၼေႃႈ ပေႃးပဵၼ်လိၵ်ႈထႆးၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေမီး ဢႅၼ်ႇတရွႆႉ ဝႃႇသျိၼ်ႇ ၼႆႉၶႃႈၼေႃႈ ပဵၼ် 8.0.0 ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢႅၼ်ႇတရွႆႉ ဝႃႇသျိၼ်ႇ ၼႆႉၶႃႈၼေႃႈ ပဵၼ် 8.0 ၼႆႉၶႃႈၼေႃႈ။ ဢၼ်မိူဝ်ႈၵႆႈၼၼ်ႉပဵၼ် 9.0 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃး တေမႃးၸၢမ်းလူင်းလိၵ်ႈတႆးၼႄပီႈၼွင်ႉၶဝ်ၼႆႉၶႃႈၼေႃႈ ဝႃႈမၼ်းပႅၵ်ႇပိူင်ႈၵၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ဢၼ်ၼႆႉတီႈၶႃႈလႆႈၸၢမ်းမႃးတူၺ်းဢဝ်တႄႉၵေႃႈ ဢႅၼ်ႇတရွႆႉ 8.0 7.0 8.0 ၼႆႉလႆႈၼႆႉၶႃႈၼေႃႈ။ လိၵ်ႈတႆးတင်း ယူႇၼီႇၶူတ်ႉ လႄႈ လိၵ်ႈတႆးၸေႃႇၵျီႇၼႆႉၶႃႈၼေႃႈ သႂ်ႇလႆႈၼႆႉၶႃႈၼေႃႈ။ တွၼ်ႈတႃႇၵူၼ်းမိူင်းမၢၼ်ႈၼႆႉၶႃႈၼေႃႈ ဢမ်ႇၼၼ် ယူႇမိူင်းထႆးၵေႃႈလီၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ ယူႇမိူင်းထႆး ၶႂ်ႈတႅမ်ႈလိၵ်ႈတႆးၼႆႉၵေႃႈ ၵူၼ်းမိူင်းထႆးတေၸႂ်ႉပဵၼ် ယူႇၼီႇၶူတ်ႉ ၵၼ်ၵမ်ႈၼမ်ၼႆႉၶႃႈၼေႃႈ။ ယဝ်ႉၵေႃႈ ၵူၺ်းၵႃႈ ပေႃးဝႃႈတေလၢတ်ႈတေႃႇ ပေႃႈမႄႈပီႈၼွင်ႉတၢင်းမိူင်းမၢၼ်ႈၼႆႉၶႃႈၼေႃႈ ၶဝ်ဢမ်ႇတေၸႂ်ႉၸေႃႇၵျီႇတႆးၵၼ်ၼႆႉၶႃႈၼေႃႈ။ ၵမ်ႈၽွင်ႈၵေႃႈ တေဢမ်ႇမေႃလူင်းႁင်းၵူၺ်း ဢမ်ႇၼၼ်ၵေႃႈ ၵႂႃႇၸူးသႅင်ႇၽူင်းမိူင်းမၢၼ်ႈၶဝ်သႂ်ႇပၼ်ၼႆၵေႃႈ ၶဝ်ၵေႃႈသႂ်ႇပၼ်ပဵၼ်ၸေႃႇၵျီႇတႆးၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵူၼ်းၸႂ်ႉမၼ်းၼမ်တၢင်းပုၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈတီႈတႄႉ ႁဝ်းၶႃႈၵေႃႈ ထုၵ်ႇလီၸႂ်ႉ မူၼ်ႉမႄးၸႂ်ႉပဵၼ် ယူႇၼီႇၶူတ်ႉၵၼ်ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်တီႈသုၼ် မၢႆၶရူဝ်ႇသွပ်ႉ သုၼ်ၶွမ်း ၶိူင်ႈပၢႆး IT တင်းလၢႆၼႆႉၶႃႈၼေႃႈ ပိူၼ်ႈၵေႃႈသႂ်ႇမႃးပႃးလိၵ်ႈတႆး ယူႇၼီႇၶူတ်ႉႁဝ်းယူႇယဝ်ႉ မိူဝ်ႈလဵဝ်ၼႆႉၶႃႈၼေႃႈ။ ႁဝ်းဢမ်ႇလူဝ်ႇယၢပ်ႇသေ ၵႂႃႇႁႃလူင်းၸေႃႇၵျီႇတႆး ယဝ်ႉၵေႃႈမႃးၸႂ်ႉၵၼ် ယၢပ်ႇယၢပ်ႇယဵၼ်းယဵၼ်း ၸိူင်ႉၼႆၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ထုၵ်ႇလီပၼ်ႁႅင်း ယူႇၼီႇၶူတ်ႉ ႁႂ်ႈမၼ်း လိၵ်ႈတႆးႁဝ်း ၸိူဝ်းၶိုၼ်ႈယႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်မၼ်းပေႃးတေ ၸႂ်ႉလႆႈၵူႈတီႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဢၼ်ၼႆႉၵေႃႈ ယွၼ်းသင်ၸိူဝ်ႉဝႃႈ တႅမ်ႈၼႆ ၶႂ်ႈႁႂ်ႈဢဝ် ယူႇၼီႇၶူတ်ႉသေ တႅမ်ႈၶိုၼ်ႈၼႆၶႃႈၼေႃႈ၊ ၼႂ်းဢွၼ်ႊလၢႆႊၼႆၶႃႈၼေႃႈ၊ ၼႂ်း ယူႇထုပ်ႉ ၾဵတ်ႉပုၵ်ႉ ဢွၵ်ႇမႃးၼႆၶႃႈၼေႃႈ။ ၶႃႈႁဝ်းၵေႃႈ တႅမ်ႈပဵၼ် ယူႇၼီႇၶူတ်ႉၵူၺ်းၵူၺ်းၼႆၶႃႈၼေႃႈ။ ၶႃႈဢမ်ႇဢဝ် ၸေႃႇၵျီႇတႆး တႅမ်ႈၼႆၶႃႈၼေႃႈ၊ ၸိုဝ်ႈဝီႇတီႇဢူဝ်ႇ ဝႃႈသင်ဝႃႈ ၸိူဝ်းၼႆႉ ၼႂ်းယူႇထုပ်ႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ပီႈၼွင်ႉၶဝ် ၶႂ်ႈဢၢၼ်ႇၼႆၶႃႈၼေႃႈ၊ တွၼ်ႈတႃႇၶႂ်ႈဢၢၼ်ႇ ပိူၼ်ႈဝႃႈဢီႈသင်မႃး ပိူၼ်ႈတႅမ်ႈဢီႈသင်မႃးၼႆၶႃႈၼေႃႈ၊ ၶႂ်ႈဢၢၼ်ႇလိၵ်ႈၸေႃႇၵျီႇတႆးၼႆၼၼ်ႉၵေႃႈ သႂ်ႇၸေႃႇၵျီႇတႆးဝႆႉၼႂ်းၶိူင်ႈသေ လၢႆႈၵႂႃႇလၢႆႈမႃးတူၺ်းလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈတႅမ်ႈ တေတႅမ်ႈၽူတ်ႉၼႆၶႃႈၼေႃႈ၊ ၼိူဝ် ၾဵတ်ႉပုၵ်ႉ ယူႇထုပ်ႉၼႆႉ ယွၼ်းတႅမ်ႈပဵၼ် ယူႇၼီႇၶူတ်ႉ တေလီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢၵ်ႇထိုင်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၸၢမ်းသႂ်ႇလိၵ်ႈတႆးၼႄပီႈၼွင်ႉၶဝ်ၼႆၶႃႈၼေႃႈ၊ တင်း ယူႇၼီႇၶူတ်ႉ လႄႈ လိၵ်ႈၸေႃႇၵျီႇတႆးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေႁၢင်ႈႁႅၼ်း တေႃႇ ဝၢႆႇၾၢႆႇ သႂ်ႇဢီးမူင်း ဢီးမေးလ် သေၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်သႂ်ႇဝၢႆႇၾၢႆႇယဝ်ႉ တူဝ်လီငၢမ်းၼႆၶႃႈၼေႃႈ။ ဢီးမူင်း ဢီးမေးလ် ၼႂ်း ပလေးသတူဝ်းၵေႃႈ သႂ်ႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းၶႃႈ ဢမ်ႇပႆႇလႆႈႁဵတ်းသင်ၼႆၶႃႈၼေႃႈ။ ၵူၺ်းၵႃႈ လိၵ်ႈတႆး ယူႇၼီႇၶူတ်ႉၼႆႉ ႁဵတ်းၸိူင်ႉႁိုဝ်ၵေႃႈ မၼ်း ပိူၼ်ႈသႂ်ႇမႃးပႃးၸွမ်းယဝ်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈ ဢမ်ႇလူဝ်ႇလူင်းသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵႂႃႇၸၢမ်းတူၺ်းၼႄၼႆၶႃႈ ပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉ ဢမ်ႇပႆႇလႆႈသႂ်ႇလိၵ်ႈတႆးသေဢိတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵႂႃႇပိုတ်ႇတီႈ ယူႇထုပ်ႉ ၶျႅၼ်ႇၼႄႇၶႃႈႁဝ်းၼႆၶႃႈၼေႃႈ။ တီႈၶႃႈႁဝ်းဢဝ် ယူႇၼီႇၶူတ်ႉ လူင်းဝႆႉၼၼ်ႉၼႆၶႃႈၼေႃႈ။ SAI ၼႆၶႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼေႃႈ တိတ်းၵၼ် တႅမ်ႈတိတ်းၵၼ်မူတ်းၼႆၶႃႈၼေႃႈ။ ပူင်းႁၢင်ႇၵၼ်ၸိူင်ႉၼႆၼႆႉ တေဢမ်ႇၸႂ်ႈၶွင်ၶႃႈႁဝ်းၼႆၶႃႈၼေႃႈ။ တေပဵၼ် တႅမ်ႈတိတ်းၵၼ်မူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈႁဝ်းၶႃႈ တဵၵ်းၸိူင်ႉၼႆ မၼ်းတေၶိုၼ်ႈမႃး လိၵ်ႈတႆးၸိူင်ႉၼႆၼႆၶႃႈၼေႃႈ။ ၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉပဵၼ် ၶျႅၼ်ႇၼႄႇ ယူႇထုပ်ႉ ၶွင်ၶႃႈႁဝ်းၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ လိၵ်ႈတႆးတီႈၶႃႈႁဝ်းဢဝ်ၶိုၼ်ႈၸိူင်ႉၼၼ် ဢၢၼ်ႇလႆႈၵူႈတူဝ်ၼႆၶႃႈၼေႃႈ။ တီႈၶႃႈႁဝ်း ၶိူင်ႈၼႆႉ ဢမ်ႇပႆႇလႆႈလူင်းလိၵ်ႈတႆးသေတႃႉၵေႃႈ မၼ်းဢၢၼ်ႇလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈယူႇ ပေႃးပဵၼ် ၸေႃႇၵျီႇတႆးတႄႉ ဢမ်ႇပႆႇဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၶိူင်ႈတီႈ ဢႅၼ်ႇတရွႆႉ 8.0 ၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇ ယူႇၼီႇၶူတ်ႉ မၼ်းပႃးမႃးယူႇယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ ပေႃးဝႃႈတေတႅမ်ႈ ၸေႃႇၵျီႇတႆးၼႆၵေႃႈ တေတႅမ်ႈဢမ်ႇပႆႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၵႂႃႇၸၼ်ဢဝ် ၶီးပွတ်ႉမၼ်းမႃးၼႄပီႈၼွင်ႉၶဝ်ၼႆၶႃႈၼေႃႈ။ တေၸၼ်ဢဝ် ၶီးပွတ်ႉဢၼ်လႂ်ၼႆၶႃႈၼေႃႈ။ ၸႂ်ႉဢၼ်လဵဝ်ဝႆႉၵေႃႈလႆႈၼႆၶႃႈၼေႃႈ။ ၸေႃႇၵျီႇတႆး ႁႄႉလိၵ်ႈ ယူႇၼီႇၶူတ်ႉ မၼ်းတေမီး ပွင်းပႃးၸွမ်းၵၼ်ယဝ်ႉၼႆၶႃႈၼေႃႈ။ SSK ၼႆၶႃႈၼေႃႈ ၶီးပွတ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းဢဝ်တီႈၼႆႈၼႆၶႃႈၼေႃႈ။ SSK ၶီးပွတ်ႉၼႆႉ ပဵၼ်ၶီးပွတ်ႉတႆးၼႆၶႃႈၼေႃႈ။ SSK ၶီးပွတ်ႉ ၵႂၢင်ႈလႄႈ ဢမ်ႇမီးၶႃႈ။ ဢၼ်ၼၼ်ႉၵေႃႈ ဢဝ် K ၶီးပွတ်ႉၼႆၶႃႈၼေႃႈ။ ၵမ်းၶႃႈၼေႃႈ။ SSK ၶီးပွတ်ႉ ႁၢႆၵႂႃႇတၢင်းလႂ်ၼႆၶႃႈၼေႃႈ။ SSK ၶီးပွတ်ႉ ဢပ်ႉတဵတ်ႉ ဢမ်ႇမီးယဝ်ႉၼႆၶႃႈၼေႃႈ။ ဢပ်ႉတဵတ်ႉ ၸဝ်ႈၶွင်ပိူၼ်ႈဢဝ်ဢွၵ်ႇၵႂႃႇၶိုၼ်းယဝ်ႉၵေႃႈ ပဵၼ်လႆႈၼႆၶႃႈၼေႃႈ။ ဢမ်ႇႁူႉဝႃႈ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ မိူဝ်ႈပူၼ်ႉမႃး 2-3 ဝၼ်းၼႆႉ ၶႃႈႁဝ်းတိုၵ်ႉလူတ်ႇယူႇၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆၵေႃႈ ပီႈၼွင်ႉၶဝ် ဢဝ်တီႈ K ၶီးပွတ်ႉၼႆႉၵွၼ်ႇၵေႃႈလႆႈၼႆၶႃႈၼေႃႈ။ တဵၵ်းတီႈၼႆႈၶႃႈ။ ပေႃးဢမ်ႇမီး SSK ၶီးပွတ်ႉၵေႃႈ ဢဝ် K ၶီးပွတ်ႉၼႆႉၵွၼ်ႇၼႆၶႃႈၼေႃႈ။ ၸၼ်ဢဝ်ဢၼ်ၼႆႉသေ ၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉတေႁိုင်ဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတိုၵ်ႉဢပ်ႉတဵတ်ႉတၢင်ႇဢၼ်ယူႇၼႆၶႃႈၼေႃႈ။ ပႂ်ႉၶၢဝ်းယၢမ်းဢိတ်းၼိုင်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တိုၵ်ႉၸၼ်ဢဝ်ယူႇၼႆၶႃႈၼေႃႈ။ ယဝ်ႉၵေႃႈ တိတ်းတင်ႈၶီးပွတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေပိုတ်ႇ ဢူဝ်ႇပႅၼ်ႇၼႆၶႃႈၼေႃႈ တီႈၼႆႈၶႃႈၼေႃႈ။ ပေႃးမႃးတီႈၼႆႈၼႆ ႁဝ်းၶႃႈၵေႃႈ တဵၵ်းတီႈ ဢႅၼ်ႇဢေးပိူဝ်ႇ ၶီးပွတ်ႉ တီႈၼႆႈၶႃႈၼေႃႈ။ တဵၵ်းတီႈၼႆႈၶႃႈ။ မိူၼ်ၵၼ်ၵူၺ်းၼႆၶႃႈၼေႃႈ။ လၢႆးတင်ႈမၼ်းၼႆႉ ႁဝ်းၶႃႈၵေႃႈ မႃးပိုတ်ႇတီႈၼႆႈၼႆၶႃႈၼေႃႈ။ ပိုတ်ႇႁႂ်ႈမၼ်းၶဵဝ်ၶဵဝ်ၼႆၶႃႈၼေႃႈ။ ဢေႃႈၶႃႈ ဢူဝ်ႇၶေႇ ဢၼ်ၼႆႉၵေႃႈ ပိုတ်ႇယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ K ၶီးပွတ်ႉၼႆၶႃႈၼေႃႈ။ တဵၵ်းတီႈလႅင်လႅင်ၼႆၶႃႈၼေႃႈ။ လိူၵ်ႈ K ၶီးပွတ်ႉ ယဝ်ႉၵေႃႈ မႃးတီႈၶႅပ်းႁၢင်ႈလုၵ်ႈဢၼ်ၼႆႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ။ မႃးလိူၵ်ႈဝႃႈ တေဢဝ်ၽႃႇသႃႇသင်လၢႆလၢႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ဢင်းၵိတ်ႉၼႆၶႃႈၼေႃႈ။ မျၢၼ်ႇမႃႇ ၸေႃႇၵျီႇၼႆၶႃႈၼေႃႈ။ ယဝ်ႉၵေႃႈ တေမီး မျၢၼ်ႇမႃႇ ယူႇၼီႇၶူတ်ႉၼႆၶႃႈ။ ဢၼ်ၼႆႉ ၸေႃႇၵျီႇတႆးၼႆၶႃႈ။ သျၢၼ်း သႅတ်ႉထီႇ ၼႆႉပဵၼ် ၸေႃႇၵျီႇတႆးၼႆၶႃႈၼေႃႈ။ ဢဝ်ဢၼ်ၼႆႉပႃးၼႆၶႃႈၼေႃႈ။ ယဝ်ႉၵေႃႈ သျၢၼ်း ယူႇၼီႇၶူတ်ႉၼႆၶႃႈၼေႃႈ။ ဢဝ်ဢၼ်ၼႆႉပႃးၼႆၶႃႈၼေႃႈ။ ယဝ်ႉၵေႃႈ လိၵ်ႈထႆးၼႆႉၵေႃႈ ဢဝ်ထႆးပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ပီႈၼွင်ႉၶဝ်ၵႂႃႇတႅမ်ႈၸၢမ်းတူၺ်းလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႄးၸႅတ်ႈတူၺ်းထႅင်ႈၵမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇဝႆႉယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႄးၸႅတ်ႈတူၺ်းထႅင်ႈၵမ်းၼႆၶႃႈၼေႃႈ။ ႁဝ်းၶႃႈၵႂႃႇတီႈ ယူႇထုပ်ႉၼႆၶႃႈၼေႃႈ။ ၼွတ်ႉၼဝ်း ၼႆၶႃႈၼေႃႈ။ မိူၼ်ၸိူင်ႉၶႃႈတေတႅမ်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်လိၵ်ႈတႆးၼႆၶႃႈၼေႃႈ။ လိၵ်ႈဢင်းၵိတ်ႉၵွၼ်ႇၼႆၶႃႈၼေႃႈ။ ႁဝ်းၵေႃႈတဵၵ်းတီႈၶႅပ်းႁၢင်ႈလူၵ်ႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လိၵ်ႈမၢၼ်ႈ ၸေႃႇၵျီႇၼႆၶႃႈၼေႃႈ။ ယဝ်ႉၵေႃႈမႃးတဵၵ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ တေပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉၶႃႈ ၶီးပွတ်ႉၸေႃႇၵျီႇတႆးၼႆႉ မၼ်းတေဢၢၼ်ႇဢမ်ႇပႆႇလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈႁဝ်းၶႃႈဢမ်ႇပႆႇလႆႈလူင်းၾွၼ်ႉၸေႃႇၵျီႇတႆးၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၶိူင်ႈမၼ်းၼႆႉ ထႅမ်ပႃးမႃးလိၵ်ႈတႆးယူႇၼီႇၶူတ်ႉၵူၺ်းၼႆၶႃႈၼေႃႈ။ ဢမ်ႇပႃးၸေႃႇၵျီႇတႆးမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ပေႃးဝႃႈပဵၼ်လိၵ်ႈတႆးၸေႃႇၵျီႇ ဢမ်ႇၸႂ်ႈၶႃႈၼေႃႈ။ ဢၼ်ၼႆႉပဵၼ်လိၵ်ႈတႆးယူႇၼီႇၶူတ်ႉၼႆၶႃႈၼေႃႈ။ မၼ်းတေဢၢၼ်ႇလႆႈၵမ်းလဵဝ်ၼႆၶႃႈၼေႃႈ။ မိူၼ်ၼင်ႇႁဝ်းၶႃႈတႅမ်ႈဝႃႈၸၢႆးၼႆၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈတႅမ်ႈၸၢႆးသင်လၢႆလၢႆၼႆၵေႃႈ မၼ်းၵေႃႈတေၶိုၼ်ႈမႃးၼႂ်းၵမ်းလဵဝ်ၼႆၶႃႈၼေႃႈ။ ၼိူဝ်ယူႇထုပ်ႉၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတႅမ်ႈၸၢႆးထုၼ်းလႃႉၼႆၶႃႈၼေႃႈ။ ၵဵဝ်ႇၵပ်းၽဵင်းၵႂၢမ်းၸၢႆးထုၼ်းလႃႉ မၼ်းၵေႃႈတေၶိုၼ်ႈမႃးမူတ်းမူတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈၸႂ်ႉလႆႈၵမ်းသိုဝ်ႈၼႆၶႃႈၼေႃႈ။ ဢမ်ႇလူဝ်ႇၵႂႃႇၸၼ်ဢဝ်ၾွၼ်ႉမၼ်းတီႈလႂ်ၼႆၶႃႈၼေႃႈ။ လူတ်ႇၶီးပွတ်ႉမႃးၵေႃႈၸႂ်ႉလႆႈၼႆၶႃႈၼေႃႈ။ ၵူၺ်းၵႃႈ သင်ၸိူဝ်ႉဝႃႈႁဝ်းၶႃႈတေၸႂ်ႉလိၵ်ႈတႆး ၸေႃႇၵျီႇတႆးၼႆၼၼ်ႉၼႆၶႃႈၼေႃႈ။ မၼ်းတေပဵၼ်တူဝ်ၸိူင်ႉၼႆဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယဝ်ႉၵႂႃႇၶၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႂ်းၶိူင်ႈမၼ်းပႃးမႃးယူႇၼီႇၶူတ်ႉယူႇယဝ်ႉလႄႈၼႆၶႃႈၼေႃႈ။ ႁဝ်းၶႃႈၵေႃႈၸၼ်ဢဝ်ၶီးပွတ်ႉမၼ်းၼိူဝ်ပလေးသတူဝ်းသေၸႂ်ႉၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈတေၸႂ်ႉလိၵ်ႈတႆး ၸေႃႇၵျီႇတႆး သမ်ႉတေႁဵတ်းၸိူင်ႉႁိုဝ်လႃႇၼႆၶႃႈၼေႃႈ။ ၵေႃႈႁဝ်းၶႃႈၵေႃႈၶဝ်ႈၵႂႃႇတီႈဝႅပ်ႉသၢႆႉၸဝ်ႈတႆးၼုမ်ႇၼႆၶႃႈၼေႃႈ။ ၵေႃႈၸဝ်ႈတႆးၼုမ်ႇႁဝ်းၶႃႈ ဢဝ်ၶိုၼ်ႈဝႆႉပၼ်မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈၶဝ်ႈတေၵႂႃႇတီႈ www တွတ်ႉ ၼႆၶႃႈၼေႃႈ။ လႆႈ တွတ်ႉ w ၼႆၶႃႈၼေႃႈ။ တႆးၼုမ်ႇၼႆၶႃႈၼေႃႈ။ tainum.com ၼႆၶႃႈၼေႃႈ။ လိူၵ်ႈဢၼ်ၼႆႉၶႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ ၵေႃႈႁဝ်းၶႃႈၶဝ်ႈၵႂႃႇတီႈ www.tainum.com ၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵႂႃႇၸၼ်ဢဝ် မီးလၢႆးႁဵတ်းသင်လၢႆလၢႆၼႆၶႃႈၼေႃႈ။ မႃးၶဝ်ႈလဵပ်ႈႁဵၼ်းတူၺ်းလႆႈၼႆၶႃႈၼေႃႈ။ ၽႂ်ၶႂ်ႈလႆႈသင်ၼႆၶႃႈၼေႃႈ။ ၵေႃႈဢၼ်ၼႆႉၵေႃႈလီ ယိၼ်းၸူမ်းၶွပ်ႈၸႂ် ၸဝ်ႈတႆးၼုမ်ႇႁဝ်းၶႃႈၼႆၶႃႈၼေႃႈ တီႈဢဝ်ၶိုၼ်ႈပၼ်ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈၶႂ်ႈလႆႈလိၵ်ႈတႆးၼႆၵေႃႈ လူင်းမႃးတၢင်းတႂ်ႈသုတ်းသုတ်းတီႈၼႆႈၼႆၶႃႈၼေႃႈ။ လူင်းမႃးတၢင်းတႂ်ႈသုတ်းသုတ်းၼႆၶႃႈၼေႃႈ။ တီႈၸိူဝ်းၼႆႉၼႆၶႃႈၼေႃႈ မၼ်းတေမီး ဢၼ်ၼႆႉ လွၵ်းမိုဝ်းၸေႃႇၵျီႇမၢၼ်ႈၼႆၶႃႈ တွၼ်ႈတႃႇၶွမ်း ဢၼ်ၼႆႉ တွၼ်ႈတႃႇၶွမ်းၼႃႇ တူၺ်းလီလီၶႃႈၼေႃႈ။ မၼ်းတေမီးတွၼ်ႈတႃႇၶွမ်းလႄႈ ယဝ်ႉၵေႃႈ တွၼ်ႈတႃႇၾူၼ်းမိုဝ်းထိုဝ်ၼႆၶႃႈၼေႃႈ။ ဢေႃႈၶႃႈ ၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉတေပဵၼ်ယူႇၼီႇၶူတ်ႉ ႁဝ်းၶႃႈၵေႃႈတူၺ်းတၢင်းၼိူဝ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တွၼ်ႈတႃႇဢၢႆႇၾူၼ်းၼႆၶႃႈၼေႃႈ။ ဢၼ်ၼႆႉ ၸေႃႇၵျီႇတႆး တွၼ်ႈတႃႇဢၢႆႇၾူၼ်း။ ႁဝ်းၶႃႈတေဢဝ် ၸေႃႇၵျီႇတႆး ဝီႇဝူဝ်ႇ ၼႆၶႃႈၼေႃႈ။ ဢၼ်ၼႆႉ ၸေႃႇၵျီႇတႆး ဢွပ်ႉပူဝ်ႇ ၼႆၶႃႈ။ ဢၼ်ၼႆႉ တဵၵ်းၽိတ်းတီႈၼႆၶႃႈၼေႃႈ။ ႁူၼ်လင်ၼႆၶႃႈ။ ဢဝ် ၶိုၼ်းၵႂႃႇတီႈၵဝ်ႇယဝ်ႉၼႆၶႃႈၼေႃႈ။ တီႈၼႆႈၼႆၶႃႈၼေႃႈ ပဵၼ်ၸေႃႇၵျီႇတႆးၼႆၶႃႈၼေႃႈ။ ဢၼ်ၼႆႉ ၸေႃႇၵျီႇတႆး မိူဝ်ႈပီ 2015 ၼႆၶႃႈၼေႃႈ။ ယဝ်ႉၵေႃႈ ၼႆႉပဵၼ်ၾွၼ်ႉၸေႃႇၵျီႇတႆး တွၼ်ႈတႃႇ သႅမ်ႇသုင်း ဢႅၼ်ႇတရွႆႉ 8.0 ၼႆၶႃႈၼေႃႈ။ သႅမ်ႇသုင်း ဝႃႇသျိၼ်ႇ 8.0 ၼႆၶႃႈၼေႃႈ။ တေမီးတႅမ်ႈဝႆႉတီႈၼႆႈၼႆၶႃႈၼေႃႈ။ သင်ၸိူဝ်ႉၽႂ်ၶႂ်ႈလႆႈ 7.0 ၼႆၵေႃႈ တူၺ်းတီႈၼႆႈၼႆၶႃႈၼေႃႈ။ တေမီးၾွၼ်ႉၸေႃႇၵျီႇတႆး သႅမ်ႇသုင်း 7.0 ၼႆၶႃႈၼေႃႈ။ ၵမ်ႈၽွင်ႈ ၾူၼ်းမၢင်ဢၼ်ၵေႃႈ တေပဵၼ်လုၼ်ႈၵဝ်ႇဢိတ်းၼိုင်ႈၼႆၶႃႈၼေႃႈ။ တေဢပ်ႉတဵတ်ႉ 8.0 လႆႈၼႆၶႃႈၼေႃႈ။ မၼ်းတေတိုၵ်ႉ 7.0 ၼႆ ပီႈၼွင်ႉၶဝ်ၵေႃႈ ဢဝ်ဢၼ်ၼႆႉၼႆၶႃႈၼေႃႈ။ ဢၼ်ၼႆႉ ၾူၼ်းတီႈၶႃႈႁဝ်းတေႁဵတ်းၼႆ ပီႈၼွင်ႉၶဝ်ၼႆႉၼႆၶႃႈၼေႃႈ တေပဵၼ်ၾွၼ်ႉဝႃႇသျိၼ်ႇ ဢႅၼ်ႇတရွႆႉ 8.0 ၼႆၶႃႈၼေႃႈ။ ပဵၼ်ၾူၼ်း A8 ပလတ်ႉ ၼႆၶႃႈၼေႃႈ။ တီႈၼႆႈၶႃႈ ဢေႃႈၶႃႈ ၶႃႈၵေႃႈတေၸႂ်ႉဢၼ်ၼႆႉ ၸၼ်ဢဝ်မႃးၾွၼ်ႉမၼ်းၼႆၶႃႈၼေႃႈ။ ၶဝ်ႈၵႂႃႇတီႈ 8.0 ၼႆႉၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတၢဝ်းလူတ်ႇတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်း ဢလဝ်း ၼႆၶႃႈၼေႃႈ။ ဢၼ်ၼႆႉ ဢၼုယၢတ်ႈ ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆး ၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ တၢဝ်းလူတ်ႇ ၼႆ တီႈၼႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈတေလူတ်ႇယဝ်ႉတူဝ်ႈလီငၢမ်းၼႆ ႁဝ်းၶႃႈၵေႃႈ တဵၵ်းတီႈ ဢူဝ်ႇပႅၼ်ႇၾၢႆႇ ဢမ်ႇၼၼ်ၵေႃႈ ၶဝ်ႈၵႂႃႇႁႃတီႈၾၢႆႇတီႈႁဝ်းၶႃႈ ၸၼ်ဢဝ်မႃးၵေႃႈလႆႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ႈတေၵႂႃႇတီႈၼႂ်းၾၢႆႇ တူဝ်ၸတ်းၵၢၼ်ၾၢႆႇ ၼႆၶႃႈ။ မႃးတီႈၾၢႆႇ မၢႆႇၾၢႆႇ တီႈၼႆႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈ မၢႆႇၾၢႆႇ ၼႆၶႃႈၼေႃႈ။ တဵၵ်းတီႈၼႆႈ ၼႆၶႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ တၢဝ်းလူတ်ႇ ၼႆၶႃႈၼေႃႈ။ တီႈႁဝ်းၶႃႈ ၸၼ်ဢဝ်မႃးမိူဝ်ႈၵီႈ တၢဝ်းလူတ်ႇမႃးမိူဝ်ႈၵီႈၼၼ်ႉ ၼႆၶႃႈၼေႃႈ။ တေမီးတီႈၼႆႈ ၼႆၶႃႈၼေႃႈ။ ၸေႃႇၵျီႇတႆး for version 8.0 APK ႁဝ်းၶႃႈၵေႃႈ တဵၵ်းတီႈၼႆႈၵႂႃႇ ၼႆၶႃႈ။ ယဝ်ႉၵေႃႈ ပေႃးဝႃႈ ႁဝ်းၶႃႈ ဢမ်ႇပႆႇလႆႈပိုတ်ႇဝႆႉ ၼႆ ႁဝ်းၶႃႈ တဵၵ်းတီႈ သႅတ်ႉတိင်ႇ ၼႆႉ တီႈၼႆႈ ၼႆၶႃႈၼေႃႈ။ ယဝ်ႉၵေႃႈ ပိုတ်ႇႁႂ်ႈဝႃႈ ဢမ်ႇႁူႉၸၵ်းတီႈမႃး ၼႆၶႃႈၼေႃႈ။ ဢၼ်ၼွင်ႉသူတ်ႉ ၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်းတီႈတၢင်းတႂ်ႈၼႆႉ ၼႆၶႃႈၼေႃႈ။ တေမီး ဢိၼ်ႇသတေႃး ၼႆၶႃႈၼေႃႈ။ ပေႃးပဵၼ်ၽႃႇသႃႇထႆးၵေႃႈ တေဝႃႈ တိတ်းတင်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တိတ်းတင်ႈ ဢႅၼ်ႇတရွႆႉ ၸေႃႇၵျီႇတႆး for version 8.0 ၼႆႉ ၼႆၶႃႈၼေႃႈ။ တဵၵ်း ဢိၼ်ႇသတေႃး ၼႆၶႃႈၼေႃႈ။ ပေႃးႁဵတ်းၼႆၼႆ လိၵ်ႈတႆး ၸေႃႇၵျီႇတႆးၵေႃႈ တေတိတ်းတင်ႈၶဝ်ႈၵႂႃႇတီႈၼႂ်းၶိူင်ႈႁဝ်းၶႃႈ ယဝ်ႉတူဝ်ႈလီငၢမ်း ၼႆၶႃႈၼေႃႈ။ ပေႃးႁဝ်းၶႃႈ ၶႂ်ႈပိၼ်ႇၾွၼ်ႉမၼ်းၵႂႃႇမႃးမႃး သမ်ႉတေႁဵတ်းၸိူင်ႉႁိုဝ်လႃႇ ၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႂ်းၵၢၼ်တင်ႈ ၼႆၶႃႈၼေႃႈ။ မိူၼ်ၵဝ်ႇ ၼႆၶႃႈၼေႃႈ။ ၵၢၼ်တင်ႈတီႈပဵၼ် သႅတ်ႉတိင်ႇ ၼႆၶႃႈၼေႃႈ။ ၵေႃႈၶဝ်ႈမႃးတီႈၼႆႈ ၼႆၶႃႈ။ ယဝ်ႉၵေႃႈမႃးတီႈ တိတ်ႉသ်ပလေး ၼႆၶႃႈၼေႃႈ။ တီႈၶႅပ်းႁၢင်ႈဢၼ်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ တီႈၼႆႈၼႆႉ ဢမ်ႇၸႂ်ႈၼႆၶႃႈၼေႃႈ။ Screen mode font and screen zoom ၼႆၶႃႈၼေႃႈ။ မႃးတီႈဝႃႈ font and screen zoom တီႈၼႆႈၼႆၶႃႈၼေႃႈ။ ၵဵဝ်ႇၵပ်းၾွၼ်ႉလႄႈ ၵၢၼ်ၸုမ်းၼႆၶႃႈၼေႃႈ။ ၼႆႉၵေႃႈ ႁဝ်းၶႃႈၵေႃႈ ၸၼ်ၶိုၼ်ႈၵႂႃႇတၢင်းၼိူဝ်ၼႆၶႃႈၼေႃႈ။ ၵူၺ်းၵႃႈ တီႈၼႆႈၼႆႉၼႆၶႃႈၼေႃႈ လိၵ်ႈတႆး ၸေႃႇၵျီႇတႆး တီႈႁဝ်းၶႃႈလူင်းမိူဝ်ႈၵႆႈၼၼ်ႉ ဢမ်ႇပႆႇၶဝ်ႈမႃးပႃးၼႆၶႃႈၼေႃႈ။ တီႈၼႆႈၶႃႈၼေႃႈ ဢမ်ႇပႆႇပႃးမႃးၼႆၶႃႈ။ ပေႃးပဵၼ်ၸိူင်ႉၼႆၼႆ ႁဝ်းၶႃႈၵေႃႈ ဢမ်ႇပႆႇမီး ၸေႃႇၵျီႇတႆးၼႆၶႃႈၼေႃႈ။ ၼင်ႇႁိုဝ် လိၵ်ႈတႆး ၸေႃႇၵျီႇတႆးၼႆႉ တေၶဝ်ႈမႃးယူႇၼႂ်းၼႆႉၼႆ မၼ်းတေၸိူင်ႉႁိုဝ်ၼႆၶႃႈၼေႃႈ။ ပီႈၼွင်ႉၶဝ် ၶဝ်ႈၵႂႃႇတီႈၼႂ်း ဢႅပ်ႉသတူဝ်းၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၸၼ်ဢဝ် ၸႅတ်ႉၾွၼ်ႉၵေႃႈလႆႈၼႆၶႃႈၼေႃႈ။ ၸၼ်ဢဝ်ဢၼ်ၼႆႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉၵေႃႈ တေပဵၼ် ဢၢႆႇၾွၼ်ႉ ၸိူဝ်းၼႆႉၶႃႈၼေႃႈ။ ဢၢႆႇၾွၼ်ႉၵေႃႈ ယင်းတိုၵ်ႉၸႂ်ႉလႆႈယူႇမိူၼ်ၵဝ်ႇၼႆၶႃႈၼေႃႈ။ ၵူၺ်းၵႃႈ ၶႃႈတေၸၢမ်းၼႄပီႈၼွင်ႉၶဝ် တေပဵၼ် ၸႅတ်ႉၾွၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ လူတ်ႇၸႅတ်ႉၾွၼ်ႉၼႆႉမႃးၼႆၶႃႈၼေႃႈ။ ပေႃးယဝ်ႉၼႆ ၶဝ်ၵေႃႈ ပိုတ်ႇ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ၶဝ်ၵေႃႈ တီႈၼႆႈၵေႃႈ ဢၼုယၢတ်ႈ ဢရွင်း ၼႆၶႃႈ။ ပေႃးဝႃႈ ပီႈၼွင်ႉၶဝ်မႃးတီႈၼႆႈၼႆ ပီႈၼွင်ႉၶဝ်ၵေႃႈ ၶဝ်ႈၵႂႃႇတီႈ တၢင်းၸဵင် သၢမ်ဢၼ်တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈဝႃႈ သျၢၼ်း ၼႆ တီႈၼႆႈၶႃႈၼေႃႈ။ တဵၵ်းတီႈဝႃႈ သျၢၼ်း တီႈၼႆႈၶႃႈၼေႃႈ။ တီႈၼႆႈၵေႃႈ တေမီး ၸေႃႇၵျီႇတႆး ယူႇမိူၼ်ၵၼ်ၼႆၶႃႈၼေႃႈ။ ပီႈၼွင်ႉၶဝ် ဢမ်ႇၶႂ်ႈၸႂ်ႉဢၼ်ၼႆႉၵေႃႈ ၵႂႃႇၸႂ်ႉ ဢၢႆႇၾွၼ်ႉ သေ ၵႂႃႇတင်ႈ ၾွၼ်ႉ တီႈႁဝ်းၶႃႈလူတ်ႇၸၼ်ဢဝ်မႃး မိူဝ်ႈၵႆႈၼၼ်ႉၼႆၶႃႈၼေႃႈ။ သေ ႁဵတ်း ဢၢႆႇၾွၼ်ႉ ၵေႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ႈမႃးတီႈ ဢမ်ႇလူတ်ႇၾွၼ်ႉ မိူဝ်ႈၵႆႈၼၼ်ႉသေ ၶဝ်ႈမႃးတီႈ ဢႅပ်ႉ ၸႅတ်ႉၾွၼ်ႉ ၼႆႉၵေႃႈ ဢပ်ႉတဵတ်ႉလႆႈယူႇၼႆၶႃႈၼေႃႈ။ ၵေႃႈမႃးတီႈ ၸေႃႇၵျီႇတႆး ၼႆၶႃႈၼႃႇ။ ဢၼ်ၼႆႉတေမီး ၸေႃႇၺႃႇၶဝ်ႈဢိတ်းၼိုင်ႈၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉၼႆႉပဵၼ်ဢႅပ်ႉၾရီးၼႆၶႃႈၼေႃႈ။ ပေႃးမႃးၸိူင်ႉၼႆ ႁဝ်းၶႃႈၵေႃႈ တဵၵ်းၶၢမ်ႈသေၼႆၶႃႈၼေႃႈ။ ပေႃးမႃးတီႈ ၸေႃႇၵျီႇတႆး တီႈၼႆႈ ႁဝ်းၶႃႈၵေႃႈ တဵၵ်းတၢဝ်းလူတ်ႇၼႆ တီႈတႂ်ႈၼႆၶႃႈ။ ဢၼ်ၼႆႉၵေႃႈ မႃးထႅင်ႈၵမ်းၼႆၶႃႈၼေႃႈ။ ၸေႃႇၺႃႇၶဝ်ႈၼႆၶႃႈၼေႃႈ။ ဢႅပ်ႉၾရီးၼႆႉ ဢမ်ႇပေႃးၼၼ်ႉၼႆၶႃႈၼေႃႈ။ ဢၼ်ၼႆႉ ပေႃးမႃးတီႈၼႆႈၼႆၶႃႈ ႁဝ်းၶႃႈၵေႃႈ မၼ်းၸၼ်မႃး သႅတ်ႉ ယဝ်ႉ တၢဝ်းလူတ်ႇယဝ်ႉ မၼ်းတေလႆႈမီးဝႃႈ သႅတ်ႉ ၼႆထႅင်ႈၵမ်းၼႆၶႃႈ။ ႁဝ်းၶႃႈၵေႃႈ တဵၵ်းသႅတ်ႉ တီႈၼႆႈၼႆၶႃႈၼေႃႈ။ သႅတ်ႉၼႆႉ တေသႅတ်ႉပဵၼ် တေတင်ႈပဵၼ်တွၼ်ႈတႃႇ သမ်ႇသုင်း ၾူၼ်း သမ်ႇသုင်း ႁႃႉ ၼၼ်ႉၼႃႇ သျၢဝ်းမီႇ ၼႆၶႃႈ ႁူဝ်ႇဝေႇ ဝီႇဝူဝ်ႇ ဢွပ်ႉပူဝ်ႇ ၼႆၶႃႈၼေႃႈ။ ႁဝ်းၶႃႈၵေႃႈ တေ ၶိူင်ႈၶႃႈပဵၼ် သမ်ႇသုင်း လႄႈ ၶႃႈၵေႃႈ တေတဵၵ်းတီႈ သမ်ႇသုင်း တီႈၼႆႈၼႆၶႃႈၼေႃႈ။ မၼ်းထၢမ်မႃးဝႃႈ တီႈၼႆႈၼႆႉ တေဢဝ် ဢႅၼ်ႇတရွႆႉ 5.0 5.1.1 ဢမ်ႇၼၼ်ၵေႃႈ တေပဵၼ် 7.0 7.1.2 ဢမ်ႇၼၼ်ၵေႃႈ 8.0 ၶိုၼ်ႈပႃးၼိူဝ်ၼႆၶႃႈၼေႃႈ။ ၶႃႈၵေႃႈ တဵၵ်းတီႈဝႃႈ ဢႅၼ်ႇတရွႆႉ 8.0 ၼႆၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈ ဢူဝ်ႇၶေႇ ၼႆ တီႈၼႆႈၶႃႈၼေႃႈ။ မၼ်းၵေႃႈ တေၶဝ်ႈမႃး သႅတ်ႉတိင်ႇ တီႈႁဝ်းၶႃႈၵေႃႈ ဢၼုင်းသူတ်ႉ တီႈၼႆႈၵေႃႈ ပိုတ်ႇပၼ်ထႅင်ႈၵမ်းၼႆၶႃႈ။ ယဝ်ႉၵေႃႈ တဵၵ်းတီႈ ဢိၼ်ႇသတေႃး ၼႆထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ သူမ်မုတ်ႉဝႃႈ သင်ၸိူဝ်ႉဝႃႈ မၼ်းၶဝ်ႈမႃးတီႈၼႆႈယဝ်ႉၼႆၶႃႈၼေႃႈ မၼ်းတေမီးဝႃႈ ၶျိူင်းၾွၼ်ႉ ၼႆၶႃႈၼေႃႈ။ ၶျိူင်းၾွၼ်ႉ ၼႆ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈၼႆႈၵေႃႈလႆႈၼႆၶႃႈၼေႃႈ။ ၶျိူင်းၾွၼ်ႉ ၼႆ မၼ်းၵေႃႈတေၶဝ်ႈမႃးၼႂ်းၵၢၼ်တင်ႈၼၼ်ႉၶႃႈၼေႃႈ။ တီႈႁဝ်းၶႃႈတေတင်ႈၾွၼ်ႉၼၼ်ႉၶႃႈ။ ဢမ်ႇၸႂ်ႈၶဝ်ႈမႃးတီႈၼႆႈၵေႃႈ ၶဝ်ႈမႃးတီႈၵၢၼ်တင်ႈ တီႈသႅတ်ႉတိင်ႇၼႆႉၵေႃႈလႆႈၼႆၶႃႈၼေႃႈ။ တီႈၼႆႈ ယဝ်ႉၵေႃႈမႃးတီႈ တိတ်ႉသပလေး တီႈၼႆႈမိူၼ်ၵဝ်ႇၼႆၶႃႈၼေႃႈ။ ၵႂႃႇႁႃတူၺ်း ၸေႃႇၵျီႇတႆး တီႈႁဝ်းၶႃႈၸၼ်ဢဝ်မႃးမိူဝ်ႈၵႆႈၼႆၶႃႈ။ မႃးတီႈ ၾွၼ်ႉ ဢႅၼ်ႇ သၶရိၼ်း ၸုမ်း ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈ ၶိုၼ်ႈၵႂႃႇတီႈတၢင်းၼိူဝ်ၼႆႉၼႆၶႃႈၼေႃႈ။ ၸေႃႇၵျီႇတႆး ဢမ်ႇႁၼ်ပႃးမႃးၼႆၶႃႈ ဢမ်ႇႁၼ်ၶိုၼ်ႈမႃးၼႆၶႃႈၼေႃႈ။ ပေႃးဢမ်ႇၶိုၼ်ႈမႃးၸိူင်ႉၼႆၼႆ ပီႈၼွင်ႉၶဝ် ဢၼ်ၼႆႉဢမ်ႇၵဵဝ်ႇၼႆၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇတေလူတ်ႇဢဝ်ၾွၼ်ႉၼႂ်းဢွၼ်ႇလၢႆးၼႆၶႃႈၼေႃႈ။ သင်ၸိူဝ်ႉဝႃႈ မၼ်းဢမ်ႇၶိုၼ်ႈမႃးပႃးၸိူင်ႉၼႆၼႆၼႃႇၶႃႈၼေႃႈ ပီႈၼွင်ႉၶဝ် ထုၵ်ႇလီ ရီႇသတၢတ်ႉၶိူင်ႈႁႂ်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေပိၵ်ႉသေ ပိုတ်ႇၶိူင်ႈၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ လိၵ်ႈတႆးၼၼ်ႉ ဢမ်ႇပႆႇၶဝ်ႈမႃးပႃးၼႂ်းတီႈၾွၼ်ႉ တီႈႁဝ်းၶႃႈတေတင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ရီႇသတၢတ်ႉၶိူင်ႈၵမ်းၼိုင်ႈၼႆၶႃႈၼေႃႈ။ ယႃႇပေၵႂႃႇ ဢမ်ႇပိၵ်ႉၶိူင်ႈ ပိုတ်ႇၶိူင်ႈသေ ဢဝ်ၵႂႃႇမိူင်ႉတိၵ်းတိၵ်းၵေႃႈ တၢင်းႁၢင်ႈၵေႃႈ တေဢမ်ႇဢပ်ႉ တေဢမ်ႇၶိုၼ်ႈမႃးၼႆၶႃႈၼေႃႈ။ မၢင်ပွၵ်ႈၼႆၶႃႈၼေႃႈ ႁဝ်းၶႃႈထုၵ်ႇလီပိၵ်ႉၶိူင်ႈသေ ၶိုၼ်းၽုၺ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် A8 Plus ၼႆၶႃႈၼေႃႈ။ ဢႅၼ်ႇတရွႆႉ 8.0 ၼႆၶႃႈၼေႃႈ။ ဢေႃႈၶႃႈ ပေႃးမႃးထိုင်တီႈၼႆႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ တိတ်းတင်ႈမိူၼ်ၵဝ်ႇၼႆၶႃႈၼေႃႈ။ သႅတ်ႉတိင်ႇၼႆၶႃႈၼေႃႈ။ မၼ်းပိၵ်ႉသေ ပိုတ်ႇၶိူင်ႈမႃးၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈၵႂႃႇတီႈ တိတ်ႉသပလေး ၼႆၶႃႈၼေႃႈ။ မႃးတီႈၼႆႈၼႆၶႃႈ။ ၶဝ်ႈမႃးတီႈ ၾွၼ်ႉ ဢႅၼ်ႇ သၶရိၼ်ႇ ၸုမ်း ၼႆထႅင်ႈၵမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ မိူဝ်ႈၵႆႈၶႃႈတင်ႈၵႂႃႇသွင်ၵမ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈႁဝ်းဢမ်ႇႁူႉဝႃႈ မၼ်းတေလႆႈရီႇသတၢတ်ႉၶိူင်ႈၼႆၶႃႈၼေႃႈ လိုမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးတီႈဢၼ်ၶႃႈဢဝ် သႅတ်ႉၾွၼ်ႉ သေတင်ႈၵေႃႈမီးၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇ ၸေႃႇၵျီႇတႆး ၾွၼ်ႉ ဝႃႇသျိၼ်ႇ ၾေႃႇ ဝႃႇသျိၼ်ႇ 8.0 ၼႆၶႃႈၼေႃႈ။ တီႈၶႃႈႁဝ်းတင်ႈ ၵႂႃႇ ဢၼ်တီႈၶႃႈလူတ်ႇမႃးသေ တင်ႈၶဝ်ႈၵႂႃႇၼၼ်ႉၼႆၶႃႈၼေႃႈ။ ပေႃးဝႃႈၸၼ်ဢဝ် ၸေႃႇၵျီႇတႆးၶဝ်ႈမႃးၼႆ ပီႈၼွင်ႉၶဝ်ပိၵ်ႉၶိူင်ႈသေ ပိုတ်ႇၶိူင်ႈၵမ်းၼႆၵေႃႈ ဢပ်ႉတဵတ်ႉလႆႈယဝ်ႉၼႆၶႃႈၼေႃႈ။ မၼ်းတေၶိုၼ်ႈမႃးၼႆၶႃႈၼေႃႈ ႁႂ်ႈလိူၵ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တဵၵ်းတီႈ ၸေႃႇၵျီႇတႆး for version 8.0 ၼႆၶႃႈၼေႃႈ။ တဵၵ်းတီႈ တၼ်းၼႆ တၢင်းၼိူဝ်ၼႆႉၶႃႈၼေႃႈ၊ တီႈတၼ်းၼႆ တၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉတူဝ်လီငၢမ်းၼႆၶႃႈၼေႃႈ။ ပေႃးပဵၼ်ၸိူင်ႉၼႆၼႆ ပီႈၼွင်ႉၶဝ်ၶိုၼ်းၵႂႃႇတႅမ်ႈတူၺ်း ယူႇၼီႇၶူတ်ႉ ဢမ်ႇၼၼ် ၸေႃႇၵျီႇတႆး တီႈၼႂ်း ၵူးၵိူဝ်ႇ ၼႂ်းၶေႃႈၵႂၢမ်း ဢမ်ႇၼၼ်ၵေႃႈ ၼႂ်းယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉၶႃႈ မႃးတီႈ ဢၼ်ၼႆႉၶႃႈ ၸေႃႇၵျီႇမၢၼ်ႈ ဢၼ်ၼႆႉ ၸေႃႇၵျီႇတႆးၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလႅၵ်ႈလၢႆႈၾွၼ်ႉမၼ်းယဝ်ႉၼႆ ၸေႃႇၵျီႇတႆးၼႆႉ ဢၢၼ်ႇလႆႈၵမ်းသိုဝ်ႈၼႆၶႃႈၼေႃႈ။ မႃးတီႈၼႆႈၼႆၶႃႈၼေႃႈ။ မီးယွၼ်ႉပိူဝ်ႈဝႃႈ မိူဝ်ႈၵွၼ်ႇၼႆႉၵေႃႈ ၵူၼ်းတီႈဢဝ်ၶိုၼ်ႈ ၽဵင်းၵႂၢမ်းတႆးဝႃႈၸိူင်ႉၼႆ ဢဝ်ပဵၼ်လိၵ်ႈတႆး ၸေႃႇၵျီႇတႆးသေ ၶိုၼ်ႈဝႆႉၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၾွၼ်ႉၸေႃႇၵျီႇတႆးၼႆၶႃႈၼေႃႈ။ ၼႆႉ ပေႃးဢဝ်လိၵ်ႈယူႇၼီႇၶူတ်ႉတႅမ်ႈဝႆႉၼႆ မၼ်းတေဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ပေႃးပဵၼ်ၸေႃႇၵျီႇတႆး မၼ်းတေဢၢၼ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ဢၼ်ဢၢၼ်ႇၸေႃႇၵျီႇတႆးလႆႈယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶိုၼ်ႈၵႂႃႇတီႈယူႇၼီႇၶူတ်ႉလႃႇၼႆ မၼ်းတေပဵၼ်ၸိူင်ႉၼႆၼႆၶႃႈၼေႃႈ။ လိၵ်ႈတႆးယူႇၼီႇၶူတ်ႉ သမ်ႉယဵၼ်းပဵၼ်ၸိူင်ႉၼႆၵႂႃႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတေဢၢၼ်ႇယူႇၼီႇၶူတ်ႉၼႆၵေႃႈ ႁဝ်းၶႃႈတေတႅမ်ႈယူႇၼီႇၶူတ်ႉၼႆၵေႃႈ ႁဝ်းၶႃႈၵေႃႈထုၵ်ႇလီမႃးပိၼ်ႇ မႃးလၢႆႈၾွၼ်ႉမၼ်းတီႈၵဝ်ႇၶိုၼ်းၼႆၶႃႈၼေႃႈ။ မႃးတီႈတၢင်းၶႃႈ display font and screen zoom ၼႆၶႃႈ။ ယဝ်ႉၵေႃႈမႃးလိူၵ်ႈတီႈ တီႇၾေႃႉ ၼႆၶႃႈၼေႃႈ။ လိူၵ်ႈတီႈ တီႇၾေႃႉ ၼႆတီႈၼႆႈၶႃႈၼေႃႈ။ တေပဵၼ်လိၵ်ႈတႆးယူႇၼီႇၶူတ်ႉၶိုၼ်းၼႆၶႃႈၼေႃႈ။ ဢၼ်ၵိုၵ်းၶိူင်ႈမႃးၼႆၶႃႈၼေႃႈ။ တဵၵ်းတီႈ တီႇၾေႃႉ တီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈ တႅၼ်း ၼႆတၢင်းၼိူဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼႆၼႆ ပီႈၼွင်ႉၶဝ်ၵေႃႈ ၶိုၼ်ႈၵႂႃႇတႅမ်ႈတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ လိၵ်ႈတႆးယူႇၼီႇၶူတ်ႉၼႆၶႃႈၼေႃႈ။ ဢၢၼ်ႇလႆႈၶိုၼ်းၼႆၶႃႈၼေႃႈ။ ၸေႃႇၵျီႇတႆးသမ်ႉၶိုၼ်းဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ၵေႃႈတေလႆႈလၢႆႈၵႂႃႇလၢႆႈမႃးၸိူင်ႉၼႆသေၸိူဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၾူၼ်း ဢႅၼ်ႇတရွႆႉ သႅမ်ႇသုင်း 8.0 ၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၽႂ်တိုၵ်ႉၸႂ်ႉပဵၼ် ယူႇၼီႇၶူတ်ႉ လႄႈ ၸေႃႇၵျီႇတႆး ၽွမ်ႉၵၼ်ယူႇၸိူင်ႉၼၼ်ၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ် ယႃႇပေၽွမ်ႉဢပ်ႉတဵတ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈဝႅပ်ႉသၢႆႉ ၸဝ်ႈတႆးၼုမ်ႇႁဝ်းၶႃႈၼႆႉၵေႃႈ ဢမ်ႇပႆႇမီးၼႆၶႃႈၼေႃႈ။ တွၼ်ႈတႃႇ သႅမ်ႇသုင်း ၸေႃႇၵျီႇတႆး တွၼ်ႈတႃႇ ဢႅၼ်ႇတရွႆႉ 9.0 ဢမ်ႇပႆႇဢဝ်ၶိုၼ်ႈဝႆႉၼႆၶႃႈၼေႃႈ။ ဢၼ်ၼႆႉ ယႃႇၽွမ်ႉဢပ်ႉတဵတ်ႉၼႆၶႃႈၼေႃႈ။ သင်ၸိူဝ်ႉမၼ်းၶိုၼ်ႈမႃးႁႂ်ႈဢပ်ႉတဵတ်ႉၼႆ ယႃႇပေဢပ်ႉတဵတ်ႉလႃးလႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တိုၵ်ႉဢၢၼ်ႇ ၸေႃႇၵျီႇတႆး ၵူဝ်မၼ်းဢပ်ႉတဵတ်ႉယဝ်ႉ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ မိူၼ်ၸိူင်ႉၶိူင်ႈဢၼ်ၼႆႉၼႆၶႃႈ ၶႃႈတေၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉပဵၼ် S8 ၼႆၶႃႈၼေႃႈ။ ဢႅၼ်ႇတရွႆႉ ဝႃးသျိၼ်း 9 ၼႆၶႃႈၼေႃႈ။ ဢၼ်ၼႆႉ လိၵ်ႈတႆးၼႆႉ ဢၢၼ်ႇလႆႈမူတ်းၼႆၶႃႈၼေႃႈ။ လိၵ်ႈတႆး ၸေႃႇၵျီႇ ယူႇၼီႇၶူတ်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ လိၵ်ႈမၢၼ်ႈ ၸေႃႇၵျီႇၼႆၶႃႈၼေႃႈ။ ယဝ်ႉၵေႃႈတေမီး ၸေႃႇၵျီႇတႆးၼႆၶႃႈ။ ၸေႃႇၵျီႇတႆးၼႆႉ တႅမ်ႈလႆႈၼႆၶႃႈၼေႃႈ။ ဢၢၼ်ႇဢမ်ႇလႆႈၼႆၶႃႈၼေႃႈ။ ပေႃးပဵၼ်ယူႇၼီႇၶူတ်ႉၼႆၼႆၶႃႈၼေႃႈ။ ယူႇၼီႇၶူတ်ႉၼႆႉ ဢၢၼ်ႇလႆႈၼႆၶႃႈၼေႃႈ။ မၼ်းၸိူင်ႉတီႈၼႆႈၶႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ ယူႇၼီႇၶူတ်ႉ ၸႂ်ႉလႆႈၼႆၶႃႈၼေႃႈ။ ဢမ်ႇလူဝ်ႇလူင်းဢီႈသင် ဢမ်ႇလူဝ်ႇၵႂႃႇၸၼ်ဢဝ်ၾွၼ်ႉတီႈလႂ်ၼႆၶႃႈၼေႃႈ။ ၸၼ်ဢဝ်ၶီးပွတ်ႉမႃးသေ လၢႆလၢႆၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလူတ်ႇလိၵ်ႈတႆး ၸေႃႇၵျီႇတႆးၼႆ ၶႃႈႁဝ်းၵေႃႈၸၢမ်းတူၺ်းယဝ်ႉၼႆ မၼ်းဢမ်ႇလႆႈၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉ ၶဝ်ႈမႃးတီႈၵၢၼ်တင်ႈၼႆၶႃႈ။ ၶႃႈႁဝ်းလူင်းလိၵ်ႈတႆး ၸေႃႇၵျီႇတႆးယဝ်ႉတူဝ်ႈၼႆၶႃႈၼေႃႈ။ ထွၼ်ပႅတ်ႈ ဢမ်ႇထွၼ်ပႅတ်ႈ ဢမ်ႇႁူႉၼႆၶႃႈၼေႃႈ။ ပူင်းထွၼ်ပႅတ်ႈၼႆၵေႃႈ ၶႃႈတေၸၢမ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ ပေႃးဝႃႈတေလႅၵ်ႈလၢႆႈၾွၼ်ႉၼႆ မႃးတီႈ တိတ်ႉသပလေး ၼႆႉ မိူၼ်ၵဝ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈမႃးတီႈ ၾွၼ်ႉ ဢႅၼ်ႇ သတၢႆႇ ၼႆၶႃႈၼေႃႈ။ ၾွၼ်ႉ သၢႆႉ ဢႅၼ်ႇ သတၢႆႇ ၼႆၶႃႈၼေႃႈ။ တီႈၼႆႈၶႃႈၼေႃႈ။ ဢမ်ႇဝႃႈ သၶရိၼ်ႇ ၸုမ်း ၼၼ်ႉယဝ်ႉၶႃႈၼႃႇ။ မၼ်းတေမႃး ၾွၼ်ႉ သၢႆႉ ဢႅၼ်ႇ သတၢႆႇ ၼႆၶႃႈ။ ဢၼ်ၼႆႉ လဵဝ်ၵွၼ်ႇ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ တီႈပဵၼ် font size and screen zoom, font size and style ၼႆၶႃႈၼေႃႈ။ ယဝ်ႉၵေႃႈ တီႈၼႆႈၼႆႉ တေမီး screen zoom ၼႆၶႃႈၼေႃႈ။ ဢၼ်ၼႆႉပဵၼ် zoom font style style ၼႆႉတေပဵၼ် ဢေႃႈ ယွၼ်ႉပိူဝ်ႈဝႃႈ မၼ်းမီး default လၢႆလၢႆ ၼႆၶႃႈၼေႃႈ။ တေဢမ်ႇပႆႇမီး font တၢင်းၼွၵ်ႈၶဝ်ႈမႃး ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေၸၢမ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေၵႂႃႇၸၼ်ဢဝ် set font ၼႆၶႃႈၼေႃႈ။ Set font ၼႆၶႃႈၼေႃႈ။ တေႁဵတ်းၼႄပီႈၼွင်ႉၶဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တိတ်းတင်ႈ set font မႃးၵမ်းၼိုင်ႈ ၼႆၶႃႈၼေႃႈ။ ဢၼ်ၼႆႉ ႁဵတ်းၼႄ ၼႆၶႃႈၼေႃႈ။ ၸွမ်းၼင်ႇၶႃႈလႆႈၸၢမ်းမႃးၼၼ်ႉ မၼ်းဢၢၼ်ႇပႆႇလႆႈ ၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၶိူင်ႈ S8 ၼႆၶႃႈၼေႃႈ၊ Samsung Android 9.0 ၼႆၶႃႈၼေႃႈ။ မႃးတီႈ set font ႁဝ်းၶႃႈ open ၼႆ ပိုတ်ႇတီႈၼႆႈၼႆၶႃႈ။ ၵေႃႈတီႈၼႆႈၼႆၶႃႈၼေႃႈ။ ပႆၵမ်းၼိုင်ႈၼႆၶႃႈ ၵေႃႈမႃးတၢင်းၼိူဝ်သုတ်းသုတ်းၼႆႉၼႆၶႃႈ၊ သၢမ်ၶိတ်ႇၼႆၶႃႈၼေႃႈ၊ တဵၵ်းတီႈ ၶျၢၼ်း ၼႆတီႈၼႆႈၶႃႈၼေႃႈ။ ယဝ်ႉၵေႃႈ တီႈၸေႃႇၵျီႇတႆးၼႆႉၶႃႈၼေႃႈ ၶဝ်ႈၵႂႃႇတီႈၼႆႈၼႆႉၶႃႈၼေႃႈ။ ႁဝ်းၶႃႈၵေႃႈတဵၵ်း မီးၸေႃႇၺႃႇၶဝ်ႈမႃး ႁဝ်းၶႃႈၵေႃႈတဵၵ်းတီႈဝႃႈ သႅတ်ႉ တီႈၼႆႈၼႆႉၶႃႈၼေႃႈ တၢဝ်းလူတ်ႇၵွၼ်ႇၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၼႆႉၶႃႈ ႁဝ်းယၢမ်ႈလူတ်ႇမႃးယဝ်ႉပွၵ်ႈၼိုင်ႈ ဢမ်ႇႁူႉၼႆႉၶႃႈၼေႃႈ မၼ်းႁႂ်ႈသႅတ်ႉမဵဝ်းလဵဝ်ၼႆႉၶႃႈၼေႃႈ။ ႁဝ်းၶႃႈၵေႃႈတေသႅတ်ႉတီႈၼႆႈၼႆႉၶႃႈၼေႃႈ။ မၼ်းဝႃႈ သႅတ်ႉတွၼ်ႈတႃႇသင်ၼႆ ႁဝ်းၶႃႈၵေႃႈလိူၵ်ႈတီႈတွၼ်ႈတႃႇ သႅမ်သုင်း ၼႆႉၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေဢၼ်သုင်သုတ်း မီးထိုင် ဢႅၼ်ႇတရွႆႉ 8.0 ၶိုၼ်ႈပႃႈၼိူဝ်ၼႆႉၶႃႈၼေႃႈ။ ၵူၺ်းၵႃႈ ၶွင်ၶႃႈႁဝ်းပဵၼ် ဢႅၼ်ႇတရွႆႉ 9 ၼႆႉၶႃႈၼေႃႈ။ ၵေႃႈတေလိူၵ်ႈဢၼ်ၼႆႉ ဢၼ်သုင်သုတ်းယဝ်ႉၼႆႉၶႃႈၼေႃႈ။ ယဝ်ႉၵေႃႈတဵၵ်းဢူဝ်ႇၶေႇၼႆႉ တီႈၼႆႈၼႆႉၶႃႈၼေႃႈ။ မၼ်းၵေႃႈတေႁႂ်ႈႁဝ်းၶႃႈပိုတ်ႇဢၼ်ၼႆႉၼႆႉၶႃႈၼေႃႈ။ ၶႃႈႁဝ်းၵေႃႈတေတိတ်းတင်ႈၼႆႉၶႃႈၼေႃႈ ၸေႃႇၵျီႇတႆး ၶဝ်ႈၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢႅပ်ႉမၼ်းဢမ်ႇပၼ်ၶႃႈႁဝ်းတိတ်းတင်ႈၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ဢႅပ်ႉ ၼွတ်ႉ ဢိၼ်ႇသတေႃး ၼႆႉၶႃႈၼေႃႈ။ ၶႃႈၵေႃႈတဵၵ်းဝႃႈ တၼ်း ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢႅပ်ႉမၼ်းဢမ်ႇပၼ်တိတ်းတင်ႈၶဝ်ႈၶိူင်ႈလႃးလႃးၼႆႉၶႃႈၼေႃႈ။ တီႈၼႆႈၼႆႉၼႆႉၶႃႈၼေႃႈ။ ႁဝ်းၶႃႈတဵၵ်းသႅတ်ႉၼႆႉထႅင်ႈၵမ်းၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ တဵၵ်းတီႈၼႆႈၼႆႉၶႃႈၼေႃႈ။ တဵၵ်းတီႈၼႆႈထႅင်ႈၵမ်းၼႆႉၶႃႈၼေႃႈ။ တဵၵ်းဢိၼ်ႇသတေႃး တိုၵ်ႉတီႈၼႆႈၵူၺ်းၼႆႉၶႃႈၼေႃႈ။ ယဝ်ႉၵေႃႈ ဢႅပ်ႉ ၼွတ်ႉ ဢိၼ်ႇသတေႃး ၼႆႉၶႃႈၼေႃႈ။ ဢမ်ႇလႆႈတိတ်းတင်ႈၶိူင်ႈၼႆႉၶႃႈၼေႃႈ။ ပေႃးၸိူင်ႉၼၼ်ၼႆၵေႃႈ မီးပၼ်ႁႃၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈဝႅပ်ႉသၢႆႉ ၸဝ်ႈတႆးၼုမ်ႇၼႆႉၶႃႈၼေႃႈ။ .thainum.com ၼႆႉၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတိတ်းတင်ႈ ၸေႃႇၵျီႇတႆး ဢမ်ႇလႆႈၼႆႉၶႃႈၼေႃႈ ၼႂ်းၶိူင်ႈၼႆႉၼႆႉၶႃႈၼေႃႈ။ မၼ်းဢမ်ႇႁပ်ႉၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းဢမ်ႇႁပ်ႉၼႆႉၶႃႈၼေႃႈ။ တီႈဢၼ်မၼ်းတိတ်းတင်ႈဢမ်ႇလႆႈၼႆႉၶႃႈၼေႃႈ ဢမ်ႇၸႂ်ႈသင်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေၵႂႃႇၸၼ်ဢဝ်တီႈၼႂ်းၼႆႉတူၺ်းၼႆႉၶႃႈၼေႃႈ။ ၸေႃႇၵျီႇတႆးၼႆႉၶႃႈၼေႃႈ။ ဢႅၼ်ႇတရွႆႉ 7.0 ၼႆႉၶႃႈၼေႃႈ။ ၸေႃႇၵျီႇတႆး 8.0 ၼႆႉၶႃႈၼေႃႈ။ ၵူၺ်းၵႃႈ တိုၵ်ႉမီး 8.0 ၵူၺ်း 9.0 ဢမ်ႇပႆႇမႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈ 8.0 ၼႆႉၶႃႈၼေႃႈ။ ယဝ်ႉၵေႃႈ တၢဝ်းလူတ်ႇၼႆႉၶႃႈၼေႃႈ။ တဵၵ်းတၢဝ်းလူတ်ႇတီႈၼႆႈၼႆႉၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ တဵၵ်းတီႈ ဢိၼ်ႇသတေႃး ၼႆႉၶႃႈၼေႃႈ။ တိတ်းတင်ႈတီႈၼႆႈၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းၵေႃႈ ၾွင်ႉၶိုၼ်ႈမႃးဝႃႈ ဢႅၼ်ႇ ဢႅပ်ႉ ၼွတ်ႉ ဢိၼ်ႇသတေႃး ၼႆႉၶႃႈၼေႃႈ။ ဢမ်ႇပၼ်ႁဝ်းၶႃႈသႂ်ႇၼႆႉၶႃႈၼေႃႈ။ ယဝ်ႉၵေႃႈ ၶႃႈႁဝ်းၵေႃႈတေ ၵမ်းၶႃႈၼေႃႈ တေၵႂႃႇတူၺ်းတီႈၼႂ်းၾွၼ်ႉၼၼ်ႉၵွၼ်ႇၼႆႉၶႃႈၼေႃႈ။ ၸွင်ႇပႃးမီးၼႆႉၶႃႈၼေႃႈ။ တိတ်ႉသပလေး ၼႆႉၶႃႈ ၾွၼ်ႉ ဢႅၼ်ႇ သတၢႆႇ ၼႆႉၶႃႈၼေႃႈ။ ဢမ်ႇပႆႇမီးၼႆႉၶႃႈၼေႃႈ။ မီးၾွၼ်ႉဢၼ်လဵဝ်ၼႆႉၶႃႈၼေႃႈ။ ၶႃႈႁဝ်းၵေႃႈတေ ရီႇသတၢတ်ႉၶိူင်ႈသမ်ႉတူၺ်းမိူၼ်ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ရီႇသတၢတ်ႉၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉမၼ်းၶိုၼ်ႈမႃး LG U Plus ၼႆႉ တေပဵၼ်ၶိူင်ႈမိူင်းၼွၵ်ႈၼႆႉၶႃႈၼေႃႈ။ ဢၼ်ၼႆႉပိူၼ်ႈတေသိုဝ်ႉမႃးတၢင်းမိူင်းၵူဝ်းရီးယႃးၼႆႉၶႃႈၼေႃႈ။ ယွၼ်ႉပိူဝ်ႈၼၼ် မၼ်းၸႂ်ႈၶိူင်ႈမိူင်းထႆးၼႆႉၶႃႈၼေႃႈ။ ပဵၼ်ၶိူင်ႈသႅမ်သုင်းသေတႃႉၼႆႉၶႃႈၼေႃႈ။ ၵူၺ်းၵႃႈ သမ်ႉၶိုၼ်ႈမႃးပဵၼ် LG ၵွၼ်ႇၼႆႉၶႃႈၼေႃႈ။ ပေႃးႁဝ်းၶႃႈၸႂ်ႉၾူၼ်းသေ မၼ်းၶိုၼ်ႈမႃးၸိူင်ႉၼႆၼႆႉ ပဵၼ်ၶိူင်ႈ ဢမ်ႇၸႂ်ႈၶိူင်ႈမိူင်းထႆးၼႆႉၶႃႈၼေႃႈ။ မၼ်းပဵၼ်ရႅမ်း ရွမ်းမၼ်းတၢင်ႇမိူင်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉရီႇသတၢတ်ႉၶိူင်ႈသေ တေၶဝ်ႈၵႂႃႇတူၺ်းၼႄပီႈၼွင်ႉၶဝ်ထႅင်ႈၵမ်းၼႆႉၶႃႈၼေႃႈ။ ၸွင်ႇမၼ်းမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးတီႈ ပႂ်ႉၵမ်းၼႆႉၶႃႈၼေႃႈ။ တမ်ႈပႆႇမႃးၼႆႉၶႃႈၼေႃႈ။ ဢၼ်ၼႆႉၶႃႈ မၼ်းၸင်ႇမႃးတီႈၼႆႈ ႁဝ်းၶႃႈၵေႃႈ ၶဝ်ႈၵႂႃႇတီႈ သႅတ်ႉတိင်ႇ မိူၼ်ၵဝ်ႇၼႆႉၶႃႈၼေႃႈ။ မႃးတီႈ တိတ်ႉသပလေး ၼႆႉၶႃႈၼေႃႈ။ ယဝ်ႉၵေႃႈ ၾွၼ်ႉ ဢႅၼ်ႇ သတၢႆႇ ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈ ဢမ်ႇမီးၼႆႉၶႃႈၼေႃႈ။ လူတ်ႇၸၼ် ဢဝ်မႃးတိတ်းတင်ႈ ၸေႃႇၵျီႇတႆး ၶဝ်ႈၼႂ်းၶိူင်ႈႁဝ်း ဢမ်ႇလႆႈလႃးလႃးၼႆႉၶႃႈၼေႃႈ။ ဢၼ်ၼႆႉပဵၼ် ဢႅၼ်ႇတရွႆႉ 9.0 ၼႆႉၶႃႈၼေႃႈ။ ယႃႇၽွမ်ႉဢပ်ႉတဵတ်ႉၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၽႂ်ၸႂ်ႉယူႇၼႆႉၶႃႈၼေႃႈ။ ဢေႃႈၶႃႈ ပႂ်ႉႁႂ်ႈမၼ်းမီးလိၵ်ႈတႆးႁဝ်းၶႃႈ တွၼ်ႈတႃႇ ဢႅၼ်ႇတရွႆႉ 9.0 ၵွၼ်ႇၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၼႆႉၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၼႆႉၶႃႈၼေႃႈ တီႈတူၺ်းတေႃႇပေႃးသုတ်းၼႆႉၶႃႈၼေႃႈ။ တုင်းတၵ်ႉမႂ်ႇသုင် ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ ၽႂ်မႃးယဝ်ႉၼႆႉၶႃႈၼေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး ဢမ်ႇၼၼ် ၶွမ်းမႅၼ်ႉမႃး ဢုပ်ႇဢူဝ်းတႂ်ႈၶလိပ်ႉလႆႈၼႆႉၶႃႈၼေႃႈ။ ယွၼ်းထိုင်ပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁပ်ႉတွၼ်ႈယူႇ ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ။ မႂ်ႇသုင်ၶႃႈ။